ၵုသူဝ်ႇၽွၼ်းလီၸွမ်းၵၼ်ၶႃႈ။ ၶဝ်ႈမႃးၶႃႈ ၶဝ်ႈမႃးၶႃႈ ပေႃႈမႄႈပီႈၼွင်ႉ သၵ်ႉၵႃႇသတ်ႉထႃးၶႃႈ ၵူႈၵေႃႉၵူႈၵူၼ်းၶႃႈ ၸွႆႈၵၼ်ယိပ်း ၸွႆႈၵၼ်ႁွပ်ႇ ၸွႆႈၵၼ်ၸမ် ဢဝ်လွႆးလွႆး တွင်ႇပဵၼ်ပွႆး ဢဝ်လွႆးလွႆးၶႃႈ ဢဝ်လွႆးလွႆး ဢဝ်လွႆးလွႆးၶႃႈ ဢဝ်လွႆးလွႆး ဢဝ်လွႆးလွႆး ဢဝ်လွႆးလွႆးၶႃႈ ဢဝ်လွႆးလွႆး ဢဝ်ၸွႆႈၼႃႇၶႃႈ ၼႆႉၼႃႇ ၵူၼ်းႁၢမ်တူၼ်ႈပတ်ႉၼႆႉ မီးၵူၼ်းယိင်းလၢႆလၢႆၵူၺ်းၶႃႈ။ ၵူၼ်းၸၢႆးၼႆႉ ဢမ်ႇပေႃးမီးႁႅင်း၊ ၵူၼ်းၸၢႆးမိူဝ်ႈၼႆႉ ဢမ်ႇပေႃးမီးႁႅင်း မီးၵူၼ်းယိင်းၵူၺ်းၼေႃႈ။ ၵူၼ်းၸၢႆးၼႆႉ တေဢၢႆၼႃႇ၊ ၵူၼ်းၸၢႆးဢမ်ႇမႃးႁၢမ်ၼႆၼႃႇ၊ ၵူၼ်းၸၢႆးယူႇၼႂ်းႁူမ်ႈ ၵူၼ်းယိင်းမႃးႁၢမ်တူၼ်ႈ ပေႃးတေသႃႇဝႃႈ။ ၵူၼ်းၸၢႆးမီးတၢင်းလႂ် မႃးၸွႆႈၵၼ်ႁွပ်ႇ ပေႃးတေလႆႈၸမ်ၶႃႈ။ တူၼ်ႈငိုၼ်း တူၼ်ႈၶူဝ်းလူႇ ၵူႈသုမ်ႉသုမ်ႉ ၵူႈၵေႃႉၵေႃႉ ၵူႈၵူၼ်းၵူၼ်းၶႃႈ။ ၸွမ်းတူၼ်ႈတီႈမႃးလဵင်ႉ ၽူင်းတၢၼ်းၵေႃႈလီ မႃးပရိၸႃႇၵ မႃးလဵင်ႉၶဝ်ႈၼမ်ႉဢေႃးၸႃႇ ဢႃႇႁႃႇရၵေႃႈလီၶႃႈ။ ၶဝ်ႈမႃးၶႃႈ ဢဝ်တူၼ်ႈငိုၼ်းမႃး ဢဝ်ပွင်မွင်း ၼူၵ်ႉတူဝ်း ၶူဝ်းလူႇ ၶူဝ်းတၢၼ်း ၶဝ်ႈမႃးလူႇမႃးတၢၼ်းလႆႈၶႃႈ။ ၶဝ်ႈမႃးၶႃႈ ၶဝ်ႈမႃးၶႃႈ ၶဝ်ႈမႃးၶႃႈ။ မႃးလူႇမႃးတၢၼ်းၼေႃႈ ၵုသူဝ်ႇၵေႃႈလႆႈ သႂ်ႇၵေႃႈတဵမ်ၼေႃႈ။ ၼႃႈႁႅၼ်းၵၼ် တင်းဝၼ်းတင်းၶိုၼ်းၼေႃႈ။ ၵျေႃႇၵေႃႈၵျေႃႇၼႃႇ ၵျေႃႇတႄႉတႄႉ ၵျေႃႇတႄႉတႄႉ ပေႃးၵျေႃႇၼႆ မၼ်းဢမ်ႇပဵၼ်ၵၼ်ၼေႃႈ။ ယွၼ်းသဵင်ၵူၼ်းႁၢမ်တူၼ်ႈပတေႇသႃႇ ဢိတ်းၼိုင်ႈၶႃႈ။ ယွၼ်းၼႂ်းၵမ်းၶႃႈ။ ၵူၼ်းၸၢႆးဢၢႆ ၵူၼ်းၸၢႆးဢၢႆ ၵူၼ်းႁၢမ်တူၼ်ႈၼႆႉ ႁၢမ်လီ ၵူၼ်းၸၢႆးဢမ်ႇႁတ်းၶဝ်ႈ။ ပီႈၼွင်ႉၶႃႈ ၶဝ်ႈၵၼ်လႄႈ ပီႈၼွင်ႉ ၸွႆႈၵၼ်ႁၢမ် ၵေႃႈလႆႈဢဝ်ၵုသူဝ်ႇ ဢဝ်ၵုသူဝ်ႇ ဢဝ်ၵုသူဝ်ႇ။ တူၼ်ႈၼႆႉ ဢမ်ႇၸႂ်ႈဝႃႈ တေႁဵတ်းလႆႈငၢႆႈငၢႆႈၼႃႇ။ မီးငိုၼ်းၵေႃႈ မေႃႁဵတ်းၵေႃႈလႆႈ၊ မေႃငိုၼ်း ဢမ်ႇမီးငိုၼ်းၵေႃႈလႆႈ၊ မေႃႁဵတ်း မေႃၵူၼ်းလဵဝ် ဢမ်ႇမီးႁႅင်း ဢမ်ႇမီးတၢင်းႁူမ်ႇလူမ်ႈ တၢင်းၸွႆႈထႅမ်ၵၼ်ၵေႃႈလႆႈ။ ၼႆႉမၼ်းမီးတင်းသၢမ်ပိူင်၊ မီးတင်းငိုၼ်း မီးတင်းႁႅင်း မီးတင်းႁူမ်ႇလူမ်ႈ ၵႂၢမ်းတိုၵ်းဢိင်ၸႂ်ၵၼ် မီးၵႂၢမ်းသႃမၵ်ႉၶီႇၵၼ် မႃးၸွႆႈႁဵတ်းၸွႆႈသၢင်ႈၸွႆႈပႅင် ၵူၼ်းၶူဝ်းတၢၼ်းၶူဝ်းလူႇ ပတေႇသႃႇလူင်ၼႆႉ ဢၼ်ၵေႃႉလဵဝ်ၵေႃႈပႄႉ ယႃႇပေႁႃၵၼ် သီႇႁႃႈၵေႃႉ ႁႃႈႁူၵ်းၵေႃႉ ၵူၼ်းၵူႈၵေႃႉၵူႈဝႃႈ ၶိုၼ်ႈမႃး မၼ်းပဵၼ်တႃႇၼၵုသူဝ်ႇၼႆယဝ်ႉၶႃႈၼေႃႈ။ ၶဝ်ႈမႃးႁၢမ် ၶဝ်ႈမႃးႁၢမ် ဢဝ်ၵုသူဝ်ႇ ၶဝ်ႈမႃးႁၢမ် ၶဝ်ႈမႃး ၶဝ်ႈမႃးၶႃႈ။ ပၸႃသမ်ၽၼ်း ၵေႃႈၶၢဝ်ႇပၢဝ်ႇပုၼ်ႈ ၵၢၼ်ၵုသူဝ်ႇၼႅမ် သၵ်းၼွႆႉ။ หลังจากที่งานสุดแก้วตาดวงวัดสุทธาเฮาสำเร็จเสร็จสิ้นเป็นที่เรียบร้อยแล้วสำหรับวันนี้นะครับเนาะ ในวันที่ 5 พฤศจิกายน วัดสุทธาของเราจะมีทำบุญทอดกฐินสามัคคีเนอะ อันนี้บอกข่าวเป่าบุญให้ศรัทธาเฮาทั้งหลายได้รับทราบนะครับ ท่านใดอยากจะมาร่วมบุญร่วมกุศล งานทำบุญทอดกฐินประจำปีวัดสุทธาของเรา ขอเรียนเชิญเนอะ วันที่ 5 พฤศจิกายน မႄႈဢူၺ်းတိၼ်ၵေႃႈ ပွင်ႇၶုၼ်ၸၢၼ်ႇၼႃႇၼေႃႈ။ ဢၼုမေႃးတၼႃႇၼေႃႈ မႄႈၼၢင်းၽၵ်းၵုတၢၼ်း ဝိရိယၵိတ်ႉ လႆႈမႃးရူမ်ႈပုၼ်ႈတၵ်ႉၵဝႃႇ လႆႈဢဝ်ၶဝ်ႈသၢၼ်ဢႃႇႁၢၼ် မႃးဢွၵ်ႇႁူင်းထၢၼ် ၶေႃဢၼုမေႃးတၼႃႇၵပ်းၵူႈၵူၼ်းတူၺ်းၼႃႇၶႃႈ။ ၵေႃႈ ဝၼ်းထီႉ 5 ၽိုတ်ႉသၵိၵႃႇယုၼ်ႇ ၼႂ်းဝေႇလႃး 8 ၼႃႇလီႇၵႃႇ ၼႃႇၶႃႈ ၸၵ်းမီးၽိထီထမ်းပုၼ်ႈ ၶွပ်ႈၵထိၼ်ႇသႃမၵ်ႉၶီႇ ဝတ်ႉပူႇတဝ်ႉၶွင်ႁဝ်း လူၺ်ႈမီးၸဝ်ႈၽၢပ်ႈ ဢၼ်မီးၶုၼ်မႄႈပၵၢႆႇထိပ်ႉ ၶုၼ်သိရိပၽႃႇ ၶုၼ်ၽတ်ႉထရႃႇၽွၼ်း ငၢၼ်းသမ်ရဵတ်ႉ ဢုပႃႇသိၵႃႇ မႁႃႇဢုပႃႇသိၵႃႇ ၽူႈလိူမ်ႈသႂ်ၼႂ်းၽြႃးပုတ်ႉထသႃႇသၼႃႇ လႄႈ လိူမ်ႈသႂ်ၼႂ်းပုၼ်ႇၺႃႇပႃႇရမီႇ ၶွင်တၢၼ်ႈၶူးပႃး လႄႈ ဝတ်ႉပူႇတဝ်ႉၶွင်ႁဝ်း လႆႈမႃးပဵၼ်ၸဝ်ႈၽၢပ်ႈ ၶွပ်ႈၵထိၼ်ႇသႃမၵ်ႉၶီႇ ၼႂ်းပီၼႆႉၼႃႇၶႃႈ။ လႄႈ ဢႃႇၸၢၼ်ႇ ၸီႇရၽၼ်း ႁွမ်ႁူၼ် ႁိုဝ်ဝႃႈ ဢႃႇၸၢၼ်ႇ ပိၼ်ႇ ၸၢၵ်ႇၸၼ်ထပူႇရီႇ ၽွမ်ႉလူၺ်ႈၶၼႃႉ ၶုၼ်ဢေႇၵၶျၢတ်ႈ လီထွမ်ႇ ၶုၼ်ၵွင်ႉၵဵတ်ႇ ၸရိူၼ်းၽူင်း ၶုၼ်ၸယႃႇမုၼ်း ပမ်ရုင်းသူၼ် ၼႃႇၶႃႈ ၶုၼ်မဵတ်ႉၶၼွၵ်ႉ တင်ႈပုၼ်ႇဢၼုသွၼ်း ၶုၼ်ပိယ ပရိပုၼ်ႇ ၼႃႇၶႃႈ ၸဝ်ႈသတ်ႉထႃး လၵ်း ၼႂ်းၵထိၼ်ႇသႃမၵ်ႉၶီႇ ဝၼ်းထီႉ 5 ၽိုတ်ႉသၵိၵႃႇၼႆႉၼႃႇၶႃႈ။ လႄႈ ဝၼ်းထီႉ 26 ၽိုတ်ႉသၵိၵႃႇယုၼ်ႇ ဝၼ်းသုတ်းထၢႆႉ လႄႈ ထၢႆႉသုတ်း ၶွင်ငၢၼ်းထွတ်ႈၵထိၼ်ႇ ႁိုဝ်ဝႃႈ ဝၼ်းသုတ်းထၢႆႉ ၶွင်ထဵတ်ႉသၵၢၼ်ႇၵထိၼ်ႇ ဝတ်ႉၸၼ်ထရင်ႇသီႇ ပုၼ်ႇထႃႇရၢမ်း ႁိုဝ်ဝႃႈ ဝတ်ႉပူႇတဝ်ႉသွင် ဢမ်းၽိူဝ်းၸၼ်ၵမ်ၽႅင် ၼႃႇၶႃႈ။ ထၢၼ်ႈထၼၢႆး ၼွပ်ႉၽရူတ်ႉ လိူတ်ႈသိရိၽတ်ႉ ၽွမ်ႉလူၺ်ႈၶၼႃႉ ၸၢၵ်ႇၼၶွၼ်းရၢတ်ႉၸသီႇမႃး ပဵၼ်ၸဝ်ႈၽၢပ်ႈၵထိၼ်ႇ ဝတ်ႉၸၼ်ထရင်ႇသီႇ ပုၼ်ႇထႃႇရၢမ်း ဝၼ်းထီႉ 26 ၽိုတ်ႉသၵိၵႃႇၼႆႉၼႃႇၶႃႈ။ ပွၵ်ႈၶၢဝ်ႇပၢဝ်ႇပုၼ်ႈ သတ်ႉထႃးႁဝ်းတင်းလၢႆ ပီႈၼွင်ႉတႆးႁဝ်း တႆးႁဝ်းၶဝ်ၶႃႈၼေႃႈ။ ဝၼ်းထီႉ 5 လိူၼ်တေမႃးၼႆႉၶႃႈ ဝၼ်းထီႉ 5 11 လိူၼ် ၶၢဝ်းယၢမ်းၵၢင်ၼႂ်ၸဝ်ႉ 5 မူင်း ႁဝ်းမီးပွႆးသင်ႇၵၢၼ်း ပွႆးၶွပ်ႈၵထိၼ်ႇၼႆၶႃႈၼေႃႈ။ ဝတ်ႉပူႇတဝ်ႉႁဝ်းၶႃႈ ပွႆးၵထိၼ်ႇ ဝတ်ႉပူႇတဝ်ႉ ဝၼ်းထီႉ 5 လိူၼ်ၼႃႈၼႆႉၶႃႈၼေႃႈ။ ယွၼ်းပၵၢတ်ႇလၢတ်ႈထိုင် သတ်ႉထႃးႁဝ်းၶဝ် ဢၼ်ၼႆႉ မႃးႁူမ်ႈႁူမ်ႈတၢၼ်းၸွမ်းၵၼ်ၶႃႈ။ ယဝ်ႉၵေႃႈ ဝၼ်းထီႉ 26 လိူၼ်တေမႃးၼႆႉၼႆၶႃႈၼေႃႈ၊ ဝၼ်းထီႉ 26 11 လိူၼ် ဝတ်ႉပူႇတဝ်ႉသွင် ဢမ်းၽိူဝ်းသၼ်ၵမ်ၽႅင်ၶႃႈ မီးငၢၼ်းထွတ်ႈၵထိၼ်ႇၼႆၶႃႈၼေႃႈ။